ၵူၼ်းပဵၼ်ပႃ။ ၼႂ်းမူႇဝၢၼ်ႈတီႈၼိုင်ႈ မီးၵူၼ်းဝၢၼ်ႈယူႇႁူမ်ႈၵၼ် ဢမ်ႇပေႃးၼမ်သင်ၵႃႈႁိုဝ်။ မူႇဝၢၼ်ႈၼႆႉၵေႃႈ ယူႇႁိမ်းၼွင်ႁိမ်းၶၢႆး ဢွၼ်ၵၼ်ယူႇသဝ်းၸွမ်းသၽႃႇဝၽိင်ႈတိုၼ်းပဵၼ်။ ႁိမ်းႁွမ်းမူႇဝၢၼ်ႈၸိူဝ်းၼၼ်ႉ မီးႁွင်ႈၼမ်ႉၼွင်ၼမ်ႉတင်းၼမ်။ ၼႂ်းၼမ်ႉၸိူဝ်းၼၼ်ႉၵေႃႈ မီးတူဝ်သတ်းတင်းၼမ် ဢွၼ်ၵၼ်ယူႇသဝ်းဝႆႉ။ မီးပႃးၸဵမ်ပူပႃႁွႆ ဢွၼ်ၵၼ်ယူႇသဝ်း။ ဢၼ်မီးၼမ်ၼႃႇသေပိူၼ်ႈၼၼ်ႉတႄႉ ပဵၼ်ပႃ။ ပႃၼၼ်ႉမီးယူႇလၢႆၸိူဝ်ႉလၢႆပိူင် ဢွၼ်ၵၼ်ယူႇသဝ်းၸွမ်းႁွင်ႈၼမ်ႉၼွင်ၼမ်ႉ ၸွမ်းၶၢႆးၸိူဝ်းၼၼ်ႉတင်းၼမ်။ တွၼ်ႈတႃႇၵူၼ်းဝၢၼ်ႈၶဝ်တႄႉ ဢမ်ႇၺွပ်းဢဝ်ပႃၵႂႃႇၶၢႆ ယွၼ်ႉပိူဝ်ႈၵူၼ်းၼႂ်းဝၢၼ်ႈၼႆႉ ၵမ်ႈၼမ်မီးၼႃႈၵၢၼ်သုၼ်ႇတူဝ် ႁင်းၽႂ်ႁင်းမၼ်း။ ၼၼ်ႉၵေႃႈပဵၼ်ၵၢၼ်ဢွၼ်ၵၼ်ႁဵတ်းမေႃႈလိၼ်။ လွင်ႈႁႃပူႁႃပႃၼၼ်ႉတႄႉ ဢွၼ်ၵၼ်ႁႃၵိၼ်တႃႇၼႂ်းၼႃႈႁေႃတေႃႇႁိူၼ်းၽႂ်မၼ်းၵႃႈၼၼ်ႉၵူၺ်း။ ဢၢႆႈၶမ်းပဵၼ်ၵူၼ်းတၢင်ႇဝၢၼ်ႈ တိုၵ်ႉပၢႆႈၶဝ်ႈမႃးယူႇၼႂ်းဝၢၼ်ႈၼႆႉ ပႆႇႁိုင်သင်ၵႃႈႁိုဝ်။ မၼ်းႁၼ်သဵင်ႈတၢင်းတႃႇႁႃၵိၼ်မၼ်း ၵွပ်ႈပိူဝ်ႈမၼ်းၵေႃႈမီးၽီမိုဝ်းလီ လွင်ႈႁႃပႃယူႇမိူၼ်ၵၼ်။ ၸၢတ်ႈပၢၼ်မၼ်းၵေႃႈ ပဵၼ်ၵူၼ်းဢမ်ႇမီးႁူဝ်ၼွၼ်းပၢႆတိၼ် ဢဝ်ၵမ်ႉမၼ်းတေႃႇဝႃႈ ႁႃၵိၼ်ၸၢင်ႈပိူၼ်ႈလူင်ၵႂႃႇၵူႈမဵဝ်း တွၼ်ႈတႃႇတေလဵင်ႉဢသၢၵ်ႈသၢႆၸႂ်မၼ်းၵႂႃႇပဵၼ်ဝၼ်းဝၼ်း။ မိူဝ်ႈမၼ်းတႄႇၸႃႉၶဝ်ႈမႃးယူႇၼႂ်းဝၢၼ်ႈၼႆႉၵေႃႈ လႆႈႁၼ်ၽိင်ႈတိုၼ်းပဵၼ်သၽႃႇဝတဵမ်ထူၼ်ႈလီ။ မၼ်းဢွၵ်ႇၸႂ်ၶႂ်ႈယူႇၼႂ်းဝၢၼ်ႈၼႆႉ ယွၼ်ႉပိူဝ်ႈမီးၼွင်ၼမ်ႉတႃႇႁႃပူႁႃပႃမၼ်းတင်းၼမ်။ မၼ်းၸင်ႇတႅပ်းတတ်းသဵၼ်ႈၸႂ်ၵႂႃႇႁႃၽူႈယႂ်ႇၼႂ်းမူႇဝၢၼ်ႈၼၼ်ႉ ယဝ်ႉၵေႃႈယွၼ်းၶႂၢင်ႉၽူႈယႂ်ႇယဝ်ႉသေ ၵႂႃႇႁဵတ်းႁိူၼ်းသုမ်ႉၶႃးဢွၼ်ႇမၼ်း ယူႇႁိမ်းၼွင်ၼမ်ႉ ႁွင်ႈၼမ်ႉၸိူဝ်းၼၼ်ႉသေ ၽူႈယႂ်ႇၼႂ်းမူႇဝၢၼ်ႈၵေႃႈဢမ်ႇဝႃႈသင် ယွၼ်ႉပိူဝ်ႈဝႃႈၼႂ်းဝၢၼ်ႈၶဝ်ၼၼ်ႉ မီးၵူၼ်းဢွၼ်ၵၼ်ယူႇသဝ်းဝႆႉဢမ်ႇၼမ်သင်ၵႃႈႁိုဝ်။ ဝၢႆးသေႁဵတ်းႁိူၼ်းသုမ်ႉၶႃးဢွၼ်ႇမၼ်းယဝ်ႉ ဢၢႆႈၶမ်းၵေႃႈႁၢင်ႈႁႅၼ်းႁဵတ်းၶိူင်ႈမိုဝ်းမၼ်း တွၼ်ႈတႃႇဝႆႉဢဝ်ပႃ လႄႈၵဵပ်းဢဝ်ငိုၼ်းဢၼ်မၼ်းၵဵပ်းႁွမ်ဝႆႉလႆႈၽွင်ႈၼၼ်ႉ ၵႂႃႇႁႃယွၼ်းသိုဝ်ႉဢဝ်ၶိူင်ႈမိုဝ်းႁႃပႃ ပႃးၸဵမ်ၶႄလႄႈၼႅင်ႈ ၵူၼ်းတၢင်ႇဝၢၼ်ႈၶဝ်မႃးၵဵပ်းဝႆႉ ႁဵတ်းပဵၼ်ၶိူင်ႈဢၼ်ၵဵမ်တႃႇႁႃပႃမၼ်းဝႆႉထႅင်ႈလူးၵွၼ်ႇ။ မိူဝ်ႈၵူႈလွင်ႈၶႅမ်ႉလႅပ်ႈလီယဝ်ႉ ဢၢႆႈၶမ်းၵေႃႈလူင်းမိုဝ်းႁႃပႃၸွမ်းၼွင်ၼမ်ႉႁွင်ႈၼမ်ႉယူႇယဝ်ႉ။ မိူဝ်ႈဝၼ်းမၼ်းတႄႇၸႃႉႁႃပႃၼၼ်ႉ လႆႈပႃမႃးတင်းၼမ်။ ဢၢႆႈၶမ်းဝူၼ်ႉၼႂ်းၸႂ်ဝႃႈ ပႃၵေႃႈလိူင်ႇလီ ဢၢၼ်းဢဝ်ၵၢၼ်ၼႆႉသေ ႁဵတ်းလဵင်ႉသၢႆၸႂ် တူဝ်ပဵၼ်တမ်ႇငႃႇၵႂႃႇႁႃပႃ ႁဵတ်းလဵင်ႉသၢႆၸႂ် တူဝ်ပဵၼ်တမ်ႇငႃႇႁႃပႃၵႂႃႇ လႄႈဢၢၼ်းဢဝ်ပႃၸိူဝ်းၼၼ်ႉၵႂႃႇၶၢႆ။ ပေႃးလၢတ်ႈလွင်ႈလူင်းတိုၼ်းလၢင်းၵေႃႈ ဢမ်ႇလူဝ်ႇၼမ်သင်ၵႃႈႁိုဝ်။ ၸႂ်ႉၶိူင်ႈမိုဝ်းဢၼ်မၼ်းႁဵတ်း လႄႈဢၼ်သိုဝ်ႉမႃးၸိူဝ်းၼၼ်ႉ ႁႃဢဝ်ပႃမႃးၶၢႆလႆႈယဝ်ႉ။ မိူဝ်ႈဝၼ်းဢွၼ်တၢင်း ဢၼ်မၼ်းလႆႈပႃမႃးတင်းၼမ်ၼၼ်ႉ ၸင်ႇဢဝ်ပႃမႃးတၢၵ်ႇႁႅင်ႈ ယဝ်ႉၵေႃႈဢဝ်ၵႂႃႇၸႅၵ်ႇပၼ်ၵူၼ်းၼႂ်းဝၢၼ်ႈၶဝ် လႄႈၵပ်းသိုပ်ႇႁႃမဵၵ်ႉသူၺ်ႇဢူၺ်းၵေႃႉ ၵပ်းသိုပ်ႇတူဝ်မၼ်း ႁႂ်ႈၵူၼ်းဝၢၼ်ႈၶဝ်လႆႈႁူႉၸၵ်း။ ၵူၼ်းၼႂ်းမူႇဝၢၼ်ႈၼႆႉ ၵမ်ႈၼမ်ဢွၼ်ၵၼ်ၵႂႃႇႁႃမႃးၵိၼ် မိူဝ်ႈလူဝ်ႇႁဵတ်းၽၵ်းတႃႇလႆႈတႃႇၼၼ်ႉၵူၺ်း ဢမ်ႇတွၼ်ႉဢွၼ်ၵၼ်ႁႃပႃတႄႉတႄႉဝႃႈဝႃႈသေပွၵ်ႈ။ မိူဝ်ႈမၼ်းႁႃပႃၵႂႃႇၸႅၵ်ႇပၼ်ၵူၼ်းဝၢၼ်ႈၶဝ်ၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၶဝ်လီၸႂ် ဢွၼ်ၵၼ်မိုတ်ႈၵိုဝ်းႁူႉၸၵ်းမၼ်းၵမ်းလဵဝ်။ ပၢႆလၢတ်ႈဢၢႆႈၶမ်းထႅင်ႈဝႃႈ သင်ႁႃပႃလႆႈၼမ်ၼမ်ၵေႃႈ ႁႂ်ႈဢဝ်ၵႂႃႇၶၢႆပၼ်ၶဝ်ၼႆယူႇ။ ယွၼ်ႉပိူဝ်ႈၵူၼ်းဝၢၼ်ႈၵမ်ႈၼမ် ဢွၼ်ၵၼ်ႁဵတ်းမေႃႈလိၼ် ၵုမ်ႇလႆႈၽဝ်ႈႁဵတ်းဢၼ်ပုၼ်ႉဢၼ်ၼႆႉ တွၼ်ႈတႃႇတေဢဝ်ၵႂႃႇသူင်ႇၶၢႆတၢင်ႇတီႈၵူၺ်း ဢမ်ႇမီးၶၢဝ်းယၢမ်းတႃႇၵႂႃႇႁႃပႃ။ မိူဝ်ႈဢၢႆႈၶမ်းလႆႈငိၼ်းၸိူင်ႉၼၼ်ၵေႃႈ ယိၼ်းၸူမ်းလီၸႂ် လႄႈလၢတ်ႈတီႈၵူၼ်းဝၢၼ်ႈၶဝ်ဝႃႈ မၼ်းတေၵေႃႈၵႂႃႇႁႃမႃးၶၢႆပၼ်ၶဝ်ၵူၺ်း။ ပၢႆလၢတ်ႈတီႈၵူၼ်းဝၢၼ်ႈၶဝ်ထႅင်ႈဝႃႈ ၶႂ်ႈလႆႈပႃမဵဝ်းႁိုဝ်ၵေႃႈ ႁႂ်ႈလၢတ်ႈမၼ်း မၼ်းတေၵေႃႈၵႂႃႇႁႃမႃးသေယဝ်ႉ ဢဝ်သူင်ႇႁႂ်ႈႁွတ်ႈထိုင်ႁူဝ်ၶူဝ်လႆႁိူၼ်းၵမ်းလဵဝ်ၼႆယူႇ။ ၵူၼ်းဝၢၼ်ႈၶဝ်ၸင်ႇလၢတ်ႈမၼ်းဝႃႈ ပဵၼ်ပႃသင်ၵေႃႈလႆႈ သွၼ်ႇႁႄႉမၼ်းႁႃမႃးၵူၺ်း။ ၵူၼ်းဝၢၼ်ႈၶဝ်လႆႈလၢတ်ႈထႅင်ႈဝႃႈ တေပဵၼ်ပႃလိပ်း ဢမ်ႇၼၼ်ပႃႁႅင်ႈၵေႃႈ တေသိုဝ်ႉယူႇဝႃႈၼႆႁင်းမၼ်းယဝ်ႉ။ တႄႇဢဝ်ၼၼ်ႉမႃး ဢၢႆႈၶမ်းၵေႃႈလႆႈပဵၼ်တမ်ႇငႃႇၵူၼ်းၵႃႉၶၢႆပႃ ႁဵတ်းႁႂ်ႈၵူၼ်းဝၢၼ်ႈၶဝ်ၵူႈႁိူၼ်းႁူႉၸၵ်းမၼ်း ႁူမ်ႈပႃးၵူၼ်းတၢင်ႇဝၢၼ်ႈၶဝ်ထႅင်ႈလူးၵွၼ်ႇ။ မိူဝ်ႈဢၢႆႈၶမ်းႁႃပႃၸွမ်းႁွင်ႈၸွမ်းႁူၺ်ႈၸွမ်းၼွင် မၼ်းၵေႃႈဢဝ်ၵႂႃႇၶၢႆပၼ်ၵူၼ်းဝၢၼ်ႈတၢင်ႇဝၢၼ်ႈၶဝ်သေ ၸင်ႇႁဵတ်းႁႂ်ႈမၼ်းမီးငိုၼ်းၼမ်မႃး။ မိူဝ်ႈႁၼ်ငိုၼ်းၼမ်ၶိုၼ်ႈမႃး ၵူၼ်းၽၢၼ်ၸိူင်ႉၼင်ႇမၼ်း ၸင်ႇၶႂ်ႈမီးငိုၼ်းႁႂ်ႈၼမ်လိူဝ်သေၵဝ်ႇ ၸင်ႇၶတ်းၸႂ်ႁႃပႃ တင်းၵၢင်ဝၼ်းလႄႈၵၢင်ၶိုၼ်း ႁဵတ်းႁႂ်ႈလႆႈပႃမႃးတင်းၼမ် ပဵၼ်လၢႆၸိူဝ်ႉလၢႆမဵဝ်း ပႃးၸဵမ်ဢၼ်တူဝ်လဵၵ်ႉတူဝ်ယႂ်ႇ။ ပႃဢၼ်တူဝ်ယႂ်ႇလႄႈပၢၼ်ၵၢင်ၼၼ်ႉ မၼ်းၺွပ်းဢဝ်ၶင်ဝႆႉ တွၼ်ႈတႃႇတေပႂ်ႉဢဝ်ၵႂႃႇၶၢႆတူဝ်လိပ်းမၼ်းၼႂ်းၵၢတ်ႇ။ ပႃဢၼ်တူဝ်လဵၵ်ႉၸိူဝ်းၼၼ်ႉတႄႉ မၼ်းႁဵတ်းလွင်ႈမူတ်းသႂ်ယဝ်ႉ သႂ်ႇၵိူဝ်တၢၵ်ႇႁႅင်ႈဝႆႉသေ ဢဝ်ၵႂႃႇၶၢႆၼႂ်းဝၼ်းၵၢတ်ႇထႅင်ႈတၢင်ႇဝၼ်း။ ဢမ်ႇဝႃႈပႃဢၼ်မၼ်းႁႃလႆႈမႃးၸိူဝ်းၼၼ်ႉ တေၼမ်တၢၼ်ႇႁိုဝ်ၵေႃႈယဝ်ႉ ၶၢႆသဵင်ႈမူတ်း မၢင်ဝၼ်းပၢႆဢမ်ႇၶႂ်ႈပေႃးထႅင်ႈလူးၵွၼ်ႇ။ ဝၢႆးသေၼၼ်ႉမႃး ဢၢႆႈၶမ်းၵေႃႈႁႃလွၵ်းလၢႆးၵူႈမဵဝ်း တွၼ်ႈတႃႇတေႁႃပႃလႆႈၼမ်။ မၼ်းဢမ်ႇသူၼ်ၸႂ်ဝႃႈ တေပဵၼ်လွၵ်းလၢႆးၸိူင်ႉႁိုဝ်သေၵေႃႈယႃႇ ပေႃးလႆႈပႃမႃးၵေႃႈႁၢၼ်ႉၸႂ်ယဝ်ႉ။ လွင်ႈႁႃပႃဢၢႆႈၶမ်းၼၼ်ႉ ယူႇၼႂ်းသၢႆတႃပူႇထဝ်ႈၵေႃႉၼိုင်ႈ ဢၼ်ယူႇၼႂ်းမူႇဝၢၼ်ႈၼႆႉမႃး။ ပူႇထဝ်ႈၵေႃႉၼၼ်ႉၵေႃႈ ယၢမ်ႈပဵၼ်ၵူၼ်းႁႃပႃမႃးဢွၼ်တၢင်းမၼ်း။ ၵူၺ်းၵႃႈမိူဝ်ႈလဵဝ်တႄႉ မၼ်းၵိုတ်းလိုဝ်ႈဝႆႉႁိုင်ၼႃႇယဝ်ႉ။ မၼ်းၵေႃႈဢမ်ႇဝူၼ်ႉမိူၼ်ၵၼ်ဝႃႈ တိုၵ်ႉတေမီးၵူၼ်းမႃးတႅၼ်းတီႈယူႇမၼ်းသေ သိုပ်ႇႁႃဢဝ်ပႃၵႂႃႇၶၢႆထႅင်ႈယူႇ။ မိူဝ်ႈဢၢႆႈၶမ်းၶဝ်ႈမႃးယူႇၼႂ်းဝၢၼ်ႈၼႆႉယဝ်ႉ ၵူၼ်းထဝ်ႈၼၼ်ႉၵေႃႈ ၸွမ်းတူၺ်းဝႃႈ ဢၢႆႈၶမ်းၼၼ်ႉ ၸႂ်ႉလွၵ်းလၢႆးၸိူင်ႉႁိုဝ်သေႁႃပႃ။ မိူဝ်ႈတႄႇၸႃႉႁၼ်မၼ်းႁႃပႃ ပွၵ်ႈဢွၼ်တၢင်းတႄႉ ၸၢႆးၵူၼ်းထဝ်ႈၼၼ်ႉၵေႃႈ ဢမ်ႇႁၼ်မီးလွင်ႈလၢၵ်ႇလၢႆးသင် ယွၼ်ႉပိူဝ်ႈမိူၼ်လွၵ်းလၢႆးႁႃပႃ မိူဝ်ႈမၼ်းတိုၵ်ႉၼုမ်ႇၼုမ်ႇၼၼ်ႉယူႇ။ ၵူၺ်းၵႃႈ ဝၢႆးသေၼၼ်ႉမႃး ဢၢႆႈၶမ်းၵေႃႈဢမ်ႇသူၼ်ၸႂ်သင်။ ဢမ်ႇဝႃႈပႃဢွၼ်ႇပႃဢိတ်း တေပဵၼ်ၸိူင်ႉႁိုဝ်ၵေႃႈယဝ်ႉ ပေႃးလႆႈပႃမႃးတႃႇၶၢႆႁႂ်ႈတဵမ်ထူၼ်ႈၵေႃႈ ပဵင်းပေႃးႁၢၼ်ႉၸႂ်ယဝ်ႉ။ မီးယူႇဝၼ်းၼိုင်ႈ ပူႇထဝ်ႈၼၼ်ႉ ၸင်ႇပႆၵႂႃႇတူၺ်းတီႈဢၼ်ဢၢႆႈၶမ်းႁႃပႃၸွမ်းႁွင်ႈၸွမ်းၼွင်ၸိူဝ်းၼၼ်ႉ။ ပူႇထဝ်ႈၵေႃႈတူၵ်းၸႂ် မိူဝ်ႈႁၼ်ၶိူင်ႈႁႃပႃဢၢႆႈၶမ်းၼၼ်ႉ ၺွပ်းလႆႈတင်းပူပႃၵုင်ႈႁွႆၶိုၼ်ႈမႃးမူတ်း ပႃးၸဵမ်ပႃဢွၼ်ႇပႃဢိတ်း တူဝ်သတ်းၼႂ်းၼမ်ႉတင်းလၢႆ။ တေဝႃႈဢၢႆႈၶမ်းၵေႃႈ ၼင်ႈလိူၵ်ႈပႃမၼ်းယူႇတီႈငဝ်ႈမႆႉလူင်တူၼ်ႈၼိုင်ႈ။ မိူဝ်ႈလဵဝ်ၼႆႉ ပႃဢွၼ်ႇပႃဢိတ်းၸိူဝ်းၼၼ်ႉ ဢမ်ႇသူၼ်ၸႂ်ယဝ်ႉ ယွၼ်ႉပိူဝ်ႈမၼ်းဝူၼ်ႉဝႃႈ ၶၢၼ်ႉသုမ်းၶၢဝ်းယၢမ်းၸွမ်း ၸင်ႇၵဵပ်းဢဝ်ပႃဢွၼ်ႇပႃဢိတ်းလႄႈၵုင်ႈႁွႆ ၸဵမ်တူဝ်သတ်းၼႂ်းၼမ်ႉၸိူဝ်းၼၼ်ႉ ဢဝ်ပႅတ်ႈၵွင်ၵၼ်ဝႆႉယူႇၸွမ်းငဝ်ႈတူၼ်ႈမႆႉၸိူဝ်းၼၼ်ႉ။ ပူႇထဝ်ႈၵေႃႈ ယၵ်ႉတူၺ်းပႃဢွၼ်ႇၸိူဝ်းၼၼ်ႉ ဢွၼ်ၵၼ်တဵၼ်ႈၶတ်းၸႂ် ၼင်ႇႁိုဝ်တေလူင်းလႆႈၶိုၼ်းၼႂ်းၼမ်ႉ။ ပႃမၢင်တူဝ်လႄႈတူဝ်သတ်းၵမ်ႈၽွင်ႈၵေႃႈ ဢွၼ်ၵၼ်တၢႆ သမ်ႉပေႃးပဵၼ်ၵေႃပဵၼ်ၵွင် မႅင်းမူၼ်းတွမ် မဵၼ်ဢၢႆတူႇဢၢႆၼဝ်ႈၵႂႃႇမူတ်း။ မိူဝ်ႈပူႇထဝ်ႈႁၼ်ဢၢႆႈၶမ်းႁဵတ်းၼၼ် ပွၵ်ႈမၼ်းၼမ်မႃး ပူႇထဝ်ႈၼၼ်ႉ ၸင်ႇၶဝ်ႈၵႂႃႇပၼ်ၽၢင်ႉသတိဢၢႆႈၶမ်း ဢၼ်တိုၵ်ႉၼင်ႈလိူၵ်ႈပႃယူႇ။ ဢၢႆႈၼုမ်ႇ ၵဝ်ဝႃႈမႂ်းထုၵ်ႇလီၵိုတ်းလိုဝ်ႈလွင်ႈၺွပ်းပႃယဝ်ႉ။ ပႃတူဝ်ဢွၼ်ႇတူဝ်ဢိတ်း ပႃဢၼ်မီးလုၵ်ႈၸိူဝ်းၼႆႉ မႂ်းဢမ်ႇထုၵ်ႇလီၺွပ်းၶိုၼ်ႈမႃးၼႃႇ။ ၶႃႈၶတ်းၸႂ်ယဝ်ႉၼႃႇပူႇ၊ ပေႃးၶႃႈၵုမ်ႇႁဵတ်းၸိူင်ႉၼၼ် ပႃၶႃႈၵေႃႈလႆႈဢေႇ ဢမ်ႇပေႃးၶၢႆ ယဝ်ႉၵေႃႈ တေႁဵတ်းႁႂ်ႈၶႃႈသုမ်းၶၢဝ်းယၢမ်းၸွမ်းတင်းၼမ်။ မႂ်းၵေႃႈထုၵ်ႇလီလႅၵ်ႈလၢႆႈၶိူင်ႈႁႃပႃမႂ်းၽွင်ႈ၊ ႁႃဢဝ်ပႃတူဝ်ယႂ်ႇ ဢၼ်ပေႃးတႃႇၶၢႆၵႃႈၼၼ်ႉၵူၺ်း။ ဢၢႆႈၶမ်းၵူမ်ႈၼႃႈလူင်း မိူၼ်ဢၢပ်ႈတေထွမ်ႇဢဝ်ၵႂၢမ်းပူႇထဝ်ႈၼၼ်ႉလၢတ်ႈ။ ၵူၺ်းၵႃႈ ပေႃးမိူင်းလႅင်းမႃး မၼ်းၵေႃႈၶိုၼ်းႁဵတ်းမိူၼ်ၵဝ်ႇၶိုၼ်း။ တႄႇၸဵမ်မိူဝ်ႈမၼ်းၶဝ်ႈမႃးယူႇၼႂ်းဝၢၼ်ႈၼႆႉ ၸမ်ပီယဝ်ႉ ၵူႈၸိူဝ်ႉၵူႈလွင်ႈလႅၵ်ႈလၢႆႈၵႂႃႇ။ ပႃၵေႃႈဢေႇလူင်း ဢမ်ႇၼမ်မိူၼ်မိူဝ်ႈပူၼ်ႉမႃး။ ပႃဢွၼ်ႇပႃဢိတ်း တူဝ်သတ်းၼႂ်းၼမ်ႉၶဝ် တၢႆၸွမ်းၽင်ႇၼမ်ႉၽင်ႇၼွင် ပေႃးပဵၼ်ၵေႃပဵၼ်ၵွင်မဵၼ်ၵႂႃႇမူတ်း။ ၵူၺ်းၵႃႈ လွင်ႈၼၼ်ႉဢမ်ႇႁဵတ်းႁႂ်ႈမၼ်းဝူၼ်ႉလႆႈ တိုၵ်ႉၶိုင်ႁႃပႃမိူၼ်ၵဝ်ႇယူႇတိၵ်းတိၵ်း။ ၶိုၼ်းၼိုင်ႈ မၼ်းၸင်ႇၼွၼ်းၽၼ်ႁၼ် လႆႈၵႂႃႇတီႈႁိမ်းၽင်ႇၼမ်ႉ ဢၼ်မၼ်းၵႆႉၵႂႃႇႁႃပႃၵူႈဝၼ်းၼၼ်ႉ။ ၼႂ်းၽၼ်မၼ်းၼၼ်ႉ လႆႈႁၼ်ပႃတူဝ်ၼိုင်ႈ မိူၼ်ပႃလမ် ၵူၺ်းၵႃႈသမ်ႉမီးၼူတ်ႇမိူၼ်ပႃလုၵ်း။ တီႈၼႂ်းၽၼ်ၼၼ်ႉ ဢၢႆႈၶမ်းၸုၵ်းသေ ယၵ်ႉတူၺ်းပႃပႅၵ်ႇပိူင်လူင်တူဝ်ၼိုင်ႈ။ ပႃတူဝ်ၼၼ်ႉ ၸင်ႇလၢတ်ႈတီႈမၼ်းဝႃႈ ၵိုတ်းလွင်ႈၺွပ်းပႃၸိူဝ်းၼႆႉ ၼႂ်းႁွင်ႈၼႆႉလႆႈယဝ်ႉ၊ ပေႃးဢမ်ႇၵိုတ်း မႂ်းၵေႃႈတေၺႃးလွင်ႈဢၼ်ဢမ်ႇထၢင်ႇလႄႈပဵၼ်။ မိူဝ်ႈပႃလၢတ်ႈသုတ်း မၼ်းၵေႃႈၸင်ႇၼႅတ်ႈၽႅတ်းတိုၼ်ႇၶိုၼ်ႈမႃးလႄႈ ၼင်ႈဝူၼ်ႉယူႇၵမ်းၼိုင်ႈ။ မၼ်းဝူၼ်ႉဝႃႈ တေပဵၼ်ယွၼ်ႉပိူဝ်ႈမၼ်းႁႃပႃမႃးႁိုင်လႄႈ တေဢဝ်ပဵၼ်လွင်ႈၸပ်းၸႂ်သေ ၵဵပ်းဢဝ်မႃးၽၼ်ၵႃႈၼၼ်ႉၵူၺ်း။ လွင်ႈၼွၼ်းၽၼ်ၵေႃႈ ပဵၼ်လွင်ႈၼွၼ်းၽၼ်ၼႃႇ ဢၢႆႈၶမ်း။ ပႃတီႈလႂ်တေမေႃလၢတ်ႈၵႂၢမ်းလႆႈ မၼ်းၸင်ႇဝူၼ်ႉၼႂ်းၸႂ်မၼ်းၸိူင်ႉၼၼ်။ ပေႃးမိူင်းလႅင်းမႃးယဝ်ႉ ဢၢႆႈၶမ်းၵေႃႈ ၶိုၼ်းလုၵ်ႉၵႂႃႇႁႃၸႂ်းပႃမၼ်း ဢၼ်ၵၢင်ဝႆႉၸဵမ်မိူဝ်ႈၶမ်ႈဝႃးၼၼ်ႉ။ ၵူၺ်းၵႃႈ မိူဝ်ႈမၼ်းယုၵ်ႉၶိူင်ႈႁႃပႃမၼ်းၶိုၼ်ႈမႃးၵေႃႈ တူၵ်းၸႂ် ဢမ်ႇမီးပူမီးပႃ ၸပ်းၶိူင်ႈႁႃပႃမၼ်းၶိုၼ်ႈမႃးသေတူဝ်။ ပႃးၸဵမ်ပႃတူဝ်လဵၵ်ႉတူဝ်ယႂ်ႇၵေႃႈဢမ်ႇမီး။ မၼ်းပႅၵ်ႇပိူင်ႈၸႂ် ၸင်ႇၵႂႃႇတူၺ်းၶိူင်ႈႁႃပႃ ဢၼ်မၼ်းၵၢင်ဝႆႉၸိူဝ်းၼၼ်ႉၵေႃႈ ဢမ်ႇပိူင်ႈသင်ၵၼ် ဢမ်ႇမီးသင်သေမဵဝ်း။ ၼႂ်ၼၼ်ႉ မၼ်းဢမ်ႇလႆႈပႃသေတူဝ်။ ၵူၺ်းၵႃႈ မၼ်းလႆႈလၢတ်ႈၵူၼ်းတၢင်ႇဝၢၼ်ႈၶဝ်ယဝ်ႉဝႃႈ မၼ်းတေႁႃပႃမႃးသူင်ႇ။ ၵူၺ်းၵႃႈ ၼႂ်ၼႆႉ မၼ်းဝူၼ်ႉၵၢင်ဝႃႈ တေႁဵတ်းႁိုဝ်ႁႃပႃတီႈလႂ်ၵႂႃႇသူင်ႇပၼ်ၶဝ် ႁႂ်ႈပေႃးၸေးၵၼ်။ ၵမ်းၼၼ်ႉ မၼ်းၸင်ႇတႅပ်းတတ်းသဵၼ်ႈၸႂ် ပွၵ်ႈမိူဝ်းႁႃႁိူၼ်းၶိုၼ်း။ မိူဝ်းဢဝ်ၶႄမႃးဝၢၼ်ႇလူင်းၼႂ်းၼမ်ႉ။ ၵူၺ်းၵႃႈ ဢမ်ႇဝႃႈမၼ်းတေဝၢၼ်ႇလူင်းလၢႆပွၵ်ႈလၢႆၵမ်းၵေႃႈယဝ်ႉ ဢမ်ႇလႆႈပႃၶိုၼ်ႈမႃးသေတူဝ်။ မၼ်းၸင်ႇၶတ်းၸႂ်ႁႃပႃတိၵ်းတေႃႇၵၢင်ဝၼ်း ပေႃးၶႂ်ႈၸမ်တဵင်ႈ ၸင်ႇႁဵတ်းႁႂ်ႈမၼ်းၸႂ်လမ်ၶိုၼ်ႈမႃး ယွၼ်ႉပိူဝ်ႈဢမ်ႇလႆႈပႃသေတူဝ်။ ဢီႈသင်ၵၼ်ၼႆႉမႃး ပႃႁၢႆၵႂႃႇလႆႈမူတ်း။ ယွင်ႈတႄႉယဝ်ႉဝႃႈ မိူဝ်ႈၼႆႉ မိူဝ်ႈမၼ်းတိုၵ်ႉလႃႇယူႇၼၼ်ႉ မၼ်းၸင်ႇလႆႈႁၼ်မၢင်ၸိူဝ်ႉမၢင်လွင်ႈ ၼိူဝ်ၽိဝ်ၼမ်ႉ မိူၼ်ၼင်ႇပဵၼ်ၵူၼ်းပႃ။ မၼ်းၸင်ႇယိၼ်းၸူမ်းလီၸႂ် ယုမ်ႉဢွၵ်ႇမႃး ၼႅတ်ႈဢဝ်ၶႄမၼ်းဝၢၼ်ႇလူင်းၵမ်းလဵဝ်။ ၶႄမၼ်းၵေႃႈ သုမ်ႇလူင်းၼိူဝ်တူဝ်ပႃၼၼ်ႉလီလီ။ ၵူၺ်းၵႃႈ မိူဝ်ႈမၼ်းၸၼ်ၶႄၶိုၼ်ႈမႃး ႁဵတ်းႁိုဝ်ၸၼ်ၵေႃႈဢမ်ႇလႆႈ။ မိူၼ်ပႃတူဝ်ၼၼ်ႉ ၸၼ်ၶိုၼ်းၶႄမၼ်းဝႆႉ။ ဢၢႆႈၶမ်းၵေႃႈဢမ်ႇယွမ်းသုမ်း ၸင်ႇၶတ်းၸႂ်ၸၼ်ဢဝ်ၶႄမၼ်းၶိုၼ်ႈမႃးၼိူဝ်ၼမ်ႉ။ ၵူၺ်းၵႃႈ မိူဝ်ႈမၼ်းၸၼ်ယူႇၼၼ်ႉ ပႃတူဝ်ၼၼ်ႉၵေႃႈ တိုင်ႈပႃးၶႄမၼ်းလူင်းၼမ်ႉၵႂႃႇ။ ၵမ်းၼၼ်ႉမႃး ႁဵတ်းႁႂ်ႈဢၢႆႈၶမ်းတူၵ်းၸႂ် ယွၼ်ႉပိူဝ်ႈတူဝ်မၼ်းၵေႃႈလႆႈတူၵ်းလူင်းၵႂႃႇၸွမ်းၼႂ်းၼမ်ႉ မီးယူႇၼႂ်းၶႄၼၼ်ႉ။ ၶႄၵေႃႈလုတ်ႇတူဝ်ဢၢႆႈၶမ်းဝႆႉ မၼ်းၼႅတ်ႈၶတ်းၸႂ်တဵၼ်ႈ ၼင်ႇႁိုဝ်တေဢွၵ်ႇမႃးၼိူဝ်ၼမ်ႉလႆႈ။ ဢၢႆႈၶမ်းၵေႃႈတူၵ်းၸႂ်ထႅင်ႈၵမ်းၼိုင်ႈ မိူဝ်ႈမၼ်းလႆႈႁၼ်ပႃတူဝ်ယႂ်ႇလူင် တူဝ်ဢၼ်မၼ်းၼွၼ်းၽၼ်ႁၼ်ၼၼ်ႉ။ ၵဝ်လၢတ်ႈမႂ်းယဝ်ႉ ဢမ်ႇၸႂ်ႈႁႃႉ ႁႂ်ႈၵိုတ်းလွင်ႈႁႃပႃ မႂ်းဢမ်ႇယွမ်းထွမ်ႇဢဝ်ၵႂၢမ်းၵဝ်။ မႂ်းၼႆႉ မၼ်းဢမ်ႇမီးၸႂ်မႅတ်ႉတႃႇသေဢိတ်း။ ပႃတူဝ်ဢွၼ်ႇတူဝ်ဢိတ်း ပႃးၸဵမ်လုၵ်ႈပႃၸိူဝ်းၼၼ်ႉၵေႃႈဢမ်ႇဝႆႉ ၺွပ်းဢဝ်မူတ်း။ မႂ်းဢမ်ႇဢီးလူၸိူဝ်းၶဝ်ၼႄႇ။ ပေႃးမႂ်းႁဵတ်းၸိူင်ႉၼႆ ၽုင်ပႃဢၢပ်ႈတေမူၺ်ႉၵေႃႈၸၢင်ႈပဵၼ်လႆႈ။ ၶႃႈယွၼ်းၶႂၢင်ႉ ၶႃႈတေဢမ်ႇဢဝ်ပႃထႅင်ႈယဝ်ႉ ၶႃႈပၼ်ၶေႃႈမၼ်ႈၵႅၼ်ႇ။ ဢမ်ႇ ၵဝ်ဢမ်ႇပၼ်ၶႂၢင်ႉမႂ်း။ မႂ်းၸၢမ်းမႃးပဵၼ်ပႃမိူၼ်ၸိူင်ႉႁဝ်းတူၺ်း မႂ်းတေလႆႈႁူႉဝႃႈ မၼ်းႁိူဝ်ႉတၢၼ်ႇႁိုဝ် တွၼ်ႈတႃႇတေဢဝ်တူဝ်လွတ်ႈယူႇၵႂႃႇပဵၼ်ဝၼ်းဝၼ်းလႆႈ လႄႈ ပၢႆလႆႈတူၺ်းထိုင်လုၵ်ႈလၢၼ်ထႅင်ႈၸိူင်ႉၼႆ ပၢႆလႆႈၵူဝ်ၵူႈၸိူဝ်ႉၵူႈလွင်ႈ။ မိူဝ်ႈပႃတူဝ်ၼၼ်ႉလၢတ်ႈသုတ်းယဝ်ႉ ဢၢႆႈၶမ်းၵေႃႈပဵၼ်ပႃၵမ်းလဵဝ်။ တူဝ်ၶိင်းမၼ်းၵေႃႈမိူၼ်ပႃတူဝ်ၼၼ်ႉလီလီ ဢမ်ႇၽိတ်းဢမ်ႇပိူင်ႈ တွၼ်းသေဝႃႈ မၼ်းတူဝ်လဵၵ်ႉလိူဝ်သေပႃတူဝ်ၼၼ်ႉဢိတ်းၼိုင်ႈၵူၺ်း။ မိူဝ်ႈပဵၼ်ပႃယဝ်ႉ မၼ်းလႆႈပၢႆႈႁႃတီႈသွၼ်ႉတူဝ် ၸွမ်းၼွင်လႄႈငိူပ်ႇၽႃႁိၼ်ၸိူဝ်းၼၼ်ႉ။ မၼ်းၵေႃႈတူၵ်းၸႂ်တႄႉတႄႉဝႃႈဝႃႈ ယူႇယူႇမၼ်းၵေႃႈလႆႈပဵၼ်ပႃ လႄႈၵုမ်ႇလႆႈဝူၼ်ႉဝႃႈ တေလႆႈဢဝ်တူဝ်လွတ်ႈလႆႈၸိူင်ႉႁိုဝ်ၼႆ ၵူႈၶိင်ႇၵူႈၶၢဝ်းယၢမ်း။ ဢၢႆႈၶမ်းၵေႃႈမူၵ်းတူဝ်ယူႇၼႂ်းၵုင်ႇၼႂ်းဢုင် ယဝ်ႉၵေႃႈၶိုၼ်းမုတ်းႁူဝ်ဢွၵ်ႇမႃးႁႃပႃတူဝ်ဢၼ်ပႅၵ်ႇပိူင်ႈ ဢၼ်ႁဵတ်းႁႂ်ႈမၼ်းလႆႈပဵၼ်ၸိူင်ႉၼႆ။ ၵူၺ်းၵႃႈ မၼ်းၵေႃႈဢမ်ႇႁၼ်ပႃတူဝ်ၼၼ်ႉယဝ်ႉ။ မၼ်းၸင်ႇၼႅတ်ႈတႅပ်းတတ်းသဵၼ်ႈၸႂ် ၽုတ်းၶိုၼ်ႈမႃးၼိူဝ်ၼမ်ႉ ယဝ်ႉၵေႃႈယၵ်ႉတူၺ်းၵႂႃႇ ၸိူဝ်းႁိမ်းႁွမ်းၼိူဝ်ၵုၼ်ၼၼ်ႉ ၸင်ႇလႆႈႁၼ်ၶိူင်ႈႁႃပႃမၼ်းမီးယူႇတႃႈလၢႆမဵဝ်း။ ယူႇယူႇမိူဝ်ႈၽွင်းၸိူင်ႉၼၼ် မိူၼ်မီးသေလွင်ႈလွင်ႈမႃးၸၼ်ႁၢင်မၼ်း။ ဢၢႆႈၶမ်းဢၼ်ပဵၼ်ပႃၼၼ်ႉၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ် ၶိုၼ်းလမ်ႁူဝ်မၼ်းလူင်းၵႂႃႇတူၺ်း။ ၵမ်းၼၼ်ႉ ဢၢႆႈၶမ်းၵေႃႈတူၵ်းၸႂ်ၵူဝ် မိူဝ်ႈလႆႈႁၼ်ငူးလူင်တူဝ်ၼိုင်ႈ မၼ်းၸင်ႇၼႅတ်ႈပၢႆႈဢဝ်တူဝ်လွတ်ႈ။ မိူဝ်ႈမၼ်းယၵ်ႉတူၺ်းၶိုၼ်းတၢင်းလင်ၵေႃႈ လႆႈႁၼ်ငူးတူဝ်ၼၼ်ႉလမ်းမႃးၸွမ်း။ ၼႂ်းၸၢတ်ႈပၢၼ်မၼ်း ဢမ်ႇတွၼ်ႉယၢမ်ႈၵူဝ်သင်မႃးတၢၼ်ႇၼႆႉသေပွၵ်ႈ။ မိူဝ်ႈပဵၼ်ၵူၼ်းၵေႃႈ မၼ်းဢမ်ႇတွၼ်ႉၵူဝ်ငူး။ မိူဝ်ႈလဵဝ်ၼႆႉ မၼ်းပဵၼ်ပႃ တူဝ်ၵေႃႈလဵၵ်ႉ ၵူဝ်ငူးလူင်တူဝ်ၼၼ်ႉတႄႉတႄႉ ၼႅတ်ႈပၢႆႈဢဝ်တူဝ်လွတ်ႈလႄႈ ၼႅတ်ႈပၢႆႈၵႂႃႇသွၼ်ႉၼႂ်းၵေႃမွၵ်ႇမူဝ်ၼၼ်ႉပႅတ်ႈ။ ဢၢႆႈၶမ်းဢၼ်ပဵၼ်ပႃၼၼ်ႉၵေႃႈ တူၵ်းၸႂ်ၵူဝ် တူဝ်ႁူဝ်ၸႂ်မၼ်းပေႃးတဵၼ်ႈပိုၵ်းပိုၵ်း သမ်ႉပေႃးၶႂ်ႈလၢၼ်ႇဢွၵ်ႇမႃးတၢင်းၼွၵ်ႈ။ ငူးလူင်တူဝ်ၼၼ်ႉၵေႃႈ ၸင်ႇပူၼ်ႉၵေႃမူဝ်ၼၼ်ႉၵႂႃႇတၢင်ႇတီႈပႅတ်ႈသေ ဢၢႆႈၶမ်းဢၼ်ၼႅတ်ႈၶတ်းၸႂ်ဢဝ်တူဝ်လွတ်ႈၼၼ်ႉ ႁူဝ်ၸႂ်မၼ်းတဵၼ်ႈယူႇပိုၵ်းပိုၵ်းလႄႈ ဝူၼ်ႉၵၢင်ဝူၼ်ႉၵူဝ်မူတ်း။ ယွၼ်ႉပိူဝ်ႈလွင်ႈတၢင်းၵူဝ်သေ မိူဝ်ႈလဵဝ်ၼႆႉ မၼ်းပၢႆႈမႃးထိုင်လႂ်ယဝ်ႉၵေႃႈဢမ်ႇႁူႉ။ တႄႇဢဝ်ၼၼ်ႉမႃး ဢၢႆႈၶမ်းၵေႃႈလႆႈပဵၼ်ပႃသေ ယူႇၼႂ်းၼွင်ၼမ်ႉၼၼ်ႉၵႂႃႇ။ ၵူၼ်းဝၢၼ်ႈၶဝ်တႄႉ ဢမ်ႇႁူႉဝႃႈမၼ်းႁၢႆၵႂႃႇတၢင်းလႂ်။ ဢၢႆႈၶမ်းတႄႉ လႆႈပဵၼ်ပႃ သၢႆႈဝူတ်ႈသၢႆႈၵၢမ်ႇမၼ်း ယူႇၼႂ်းၼမ်ႉၼၼ်ႉၵႂႃႇ တေႃႇၸူဝ်ႈသုတ်းပၢၼ်ယူႇယဝ်ႉ။